မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈပၢင်ႇလၢႆႇ ၶႄႇပွတ်းၸၢၼ်း တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ၼႆႉၵေႃႈ 14 ၸိုင်ႈမိူင်းၶႃႈ ဢမ်ႇႁၼ်လီ လွင်ႈၶႄႇၵုမ်းၵမ်ၼႃႈၼမ်ႉပၢင်ႇလၢႆႇသေၵေႃႈ ႁႂ်ႈၶႄႇၼႆႉ ၼပ်ႉယမ်တိုဝ်းၵမ်ႁဵတ်းၸွမ်းၶေႃႈတႅပ်းတတ်း လုမ်းတြႃးလူၵ်ႈလုမ်ႈၾႃႉၼႆၶႃႈဢေႃႈ။ လွင်ႈတၢင်းငဝ်ႈငႃႇပိူင်ပဵၼ်မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၶေႃႈပိုၼ်ၽၢဝ်ႇၶႃႈၼေႃႈ တီႈဝဵင်းလူင်ႁဵၵ်ႉ မိူင်းၼႄႇတႃႇလႅၼ်ႇၼႆၶႃႈဢေႃႈ။ ဢၼ်ၾီႇလိပ်ႉပိၼ်းၶႃႈ ပဵၼ်ၽူႈတီႈဢၼ်ယိုၼ်ႈၸွႆးတြႃးတေႃႇၶႄႇ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၶေႃႈတႅပ်းတတ်း လုမ်းတြႃးလူၵ်ႈလုမ်ႈၾႃႉၶႃႈၼေႃႈ ၵေႃႈလႆႈလၢတ်ႈတႅၵ်ႇလႅင်းတႅပ်းတတ်းဢွၵ်ႇမႃးဝႃႈ လွင်ႈတီႈဢၼ်ၶႄႇၶႃႈ လၢတ်ႈဝႃႈ တူဝ်ၸဝ်ႈၵဝ်ႇၼႆႉ ပဵၼ်ၸဝ်ႈၶွင် ၼႃႈၼမ်ႉလႄႈ ၶူဝ်းတိုၼ်းသၽႃႇဝ ၼႂ်းပၢင်ႇလၢႆႇၶႄႇပွတ်းၸၢၼ်း ဢၼ်ပႃႈတႂ်ႈၽႅၼ်ႇတီႈ သဵၼ်ႈၵဝ်ႈသဵၼ်ႈ ၼၢႆးတႅတ်ႉလၢႆးၼၼ်ႉ ဢမ်ႇမီးပိူင်မၢႆမီႈႁွင်းႁပ်ႉ ပႃႈတႂ်ႈလိၵ်ႈၵိၼ်ၵႅၼ်ႇလုမ်ႈၾႃႉ ဝႃႈလူၺ်ႈလွင်ႈမၢႆမီႈတၢင်းၼမ်ႉပၢင်ႇလၢႆႇ UNCLOS 1982 ၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ 14 ၸိုင်ႈမိူင်း ႁူမ်ႈၵၼ်ဢွၵ်ႇသဵင် မိူင်းတီႈဢၼ်ႁူမ်ႈလူင်းလၢႆးမိုဝ်း ဢမ်ႇၼၼ်ၵေႃႈ ဢွၵ်ႇသပ်းၸႅင်ႈၶၢဝ်ႇ ပွၵ်ႈၵမ်းၼႆႉၼႆႉၼႆၶႃႈ ၵေႃႈတေမီး မိူင်းဢမေႇရိၵႃး၊ မိူင်းဢင်းၵိတ်ႉ၊ မိူင်းၶႅၼ်ႇၼႃႇတႃႇ၊ မိူင်းၾရင်ႇသဵတ်ႈ၊ ၵျႃႇမၼီႇ၊ ဢေႃးသထရေးလီးယႃး၊ ၵျႃႇပၢၼ်ႇ လႄႈ ၼိဝ်းၸီႇလႅၼ်ႇ ႁူမ်ႈပႃးထိုင်လၢႆလၢႆမိူင်း ၼႂ်းၵုၼ်ယူးရူပ်ႉ လႄႈ ဢေးသျႃး တုၵ်းယွၼ်းႁႂ်ႈၼပ်ႉယမ်ပၵ်းပိူင် လူၵ်ႈလုမ်ႈၾႃႉ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတၢင်းလၢႆးႁူဝ်ယွႆႈယၢမ်း ဢၼ် 14 ၸိုင်ႈမိူင်း တုၵ်းယွၼ်းၶႃႈ။ ၶေႃႈထီႉၼိုင်ႈ ယိုၼ်ယၼ်ဝႃႈ ၶေႃႈၵႂၢမ်းတႅပ်းတတ်းသိၼ် ၼႂ်းပီ 2559 ဢမ်ႇၼၼ် ပီ 2016 ပဵၼ်မၢႆမီႈတီႈဢၼ်မီးၽွၼ်းပၢင်ႇတေႃႇတင်းသွင်ၾၢႆႇ ၾီႇလိပ်ႉပိၼ်း လႄႈတင်းၶႄႇ။ ၶေႃႈထီႉသွင် တုၵ်းယွၼ်းႁႂ်ႈၶႄႇယွမ်းႁပ်ႉလႄႈ တိုဝ်းၵမ်ႁဵတ်းၸွမ်းၼင်ႇ ၶေႃႈၵႂၢမ်းသင်ႇလုမ်းတြႃးၼၼ်ႉၵမ်းလဵဝ်။ ၶေႃႈထီႉသၢမ် တုၵ်းယွၼ်းႁႂ်ႈၵိုတ်းလွင်ႈႁဵတ်းတၢင်းသၢင်ႈဢၼ်ပူၼ်ႉပႅၼ် လွင်ႈႁဵတ်းတၢင်းသၢင်ႈဢၼ်တိူဝ်ႉၶိူၵ်ႈတေႃႇႁိူဝ်းတမ်ႇငႃႇလႃႈၼမ်ႉၼေႃႈ မိူၼ်ၸိူင်ႉၼင်ႇဝႃႈ သိတ်ႇၼမ်ႉသႂ်ႇႁိူဝ်းမိူင်းႁိမ်းႁွမ်း တၢင်းပွတ်းတွၼ်ႈ ပိူင်လူင်မၼ်းၼႆႉၵေႃႈ တၢင်းပွတ်းတွၼ်ႈ EEZ ၼႆၶႃႈၼေႃႈ ပိုၼ်ႉတီႈဢၼ်ၸမ်ၵၼ်ဝႃႈ သင်ဝႃႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၾၢႆႇတၢင်းၶႄႇဝႃႈၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၶႄႇၼႆၵေႃႈ ယင်းတိုၵ်ႉယိုတ်းမၼ်ႈ ၼႂ်းပိူင်ဢၼ်ၵဝ်ႇၼၼ်ႉတႄႉၵေႃႈ ဢမ်ႇယွမ်းႁပ်ႉ ဢမ်ႇၶဝ်ႈႁူမ်ႈ ဢမ်ႇၵဵဝ်ႇၶွင်ႈတေႃႇၶေႃႈၵႂၢမ်းတႅပ်းတတ်းသိၼ်ၸႂ်ၶွင်လုမ်းတြႃးလူၵ်ႈ ႁႄႉၵေႃႈလၢတ်ႈဝႃႈ လုမ်းတြႃးၼႆႉ ဢမ်ႇမီးဢႃႇၼႃႇဢေႃးၸႃႇ ၼႂ်းၵၢၼ်တႅပ်းတတ်းသိၼ်ၸႂ် ၶေႃႈပၼ်ႁႃပတိၶၢတ်ႈ လွင်ႈဝၢၼ်ႈမိူင်း လႅၼ်လိၼ်မိူင်း ဝႃႈႁဵတ်းၼႆဢေႃႈ။ ၶႄႇယိုၼ်ယၼ်ဝႃႈ တူဝ်ၸဝ်ႈၵဝ်ႇၼႆႉ မီးသုၼ်ႇတၢင်းပိုၼ်း မီးသုၼ်ႇ မိူၼ်ၸိူင်ႉဝႃႈ မီးသုၼ်ႇ ၼိူဝ်ၼႃႈၼမ်ႉဢၼ်ၼႆႉဝႃႈ မီးသုၼ်ႇတၢင်းဢဝ်သိုၵ်းဢဝ်ပိုၼ်းၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ ၵၢဝ်ႇႁႃဝႃႈ လွင်ႈဢွၵ်ႇမႃးႁူမ်ႈၵၼ်ႁႄႉၵေႃႈ သပ်းၸႅင်ႈၼႂ်းပွၵ်ႈၵမ်းၼႆႉ ဢၼ်မီးပႃးဢမေႇရိၵၢၼ်ႇလႄႈ မိူင်းဢူၺ်းလီပွတ်းဝၼ်းတူၵ်းၼႆႉ ပဵၼ်ၵၢၼ်မႃးၵဵဝ်ႇၸွမ်းႁႄႉၵေႃႈ မီးလွင်ႈၶတ်းၸႂ် မိူၼ်ၸိူင်ႉဝႃႈ သေႃႇသေႃႇသူၼ်းသူၼ်း ပၼ်ႁႃပတိၶၢတ်ႈ ပိူဝ်ႈတႃႇၽွၼ်းပၢင်ႈၽွၼ်းလီၶွင်တူဝ်ၸဝ်ႈၵဝ်ႇ ဝႃႈႁဵတ်းၸိူင်ႉၼႆဢေႃႈ။ ၶႄႇဝႃႈႁဵတ်းၸိူင်ႉၼႆၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ မၼ်းၵေႃႈမီးပၼ်ႁႃပတိၶၢတ်ႈဝႆႉ တၢင်းပွတ်းတွၼ်ႈ ၸိူဝ်းပူၼ်ႉႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶေႃႈပိုၼ်ၽၢဝ်ႇႁူမ်ႈၼႂ်းပွၵ်ႈၵမ်းၼႆႉၶႃႈ မၼ်းၵေႃႈၼႄႁႂ်ႈႁၼ်ဝႃႈ ပၼ်ႁႃလွင်ႈတေႃႇၼႃႈၵၼ်ၼႂ်းပၢင်ႇလၢႆႇၶႄႇပွတ်းၸၢၼ်းဢၼ်ဝႃႈၼၼ်ႉၶႃႈၼေႃႈ မၼ်းၵေႃႈဢမ်ႇလႆႈ လူတ်းယွမ်းလူင်းၵႂႃႇ ၼေႃႈ မၼ်းလႆႈလူတ်းယွမ်းလူင်းၵႂႃႇသေ ပေႃးယဝ်ႉၵေႃႈ တေလႆႈဝႃႈ ၸိူင်ႉႁိုဝ် ပၼ်ႁႃပတိၶၢတ်ႈၵေႃႈ မၼ်းၵေႃႈယင်းတိုၵ်ႉသိုပ်ႇမီးယူႇ ၸိူင်ႉၼင်ႇတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ။ တၢင်းၾၢႆႇၶႄႇတႄႉၵေႃႈဝႃႈ ဢမ်ႇယွမ်းႁပ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ပိူၼ်ႈတႄႉၵေႃႈ တုၵ်းယွၼ်းႁႂ်ႈၶႄႇၼႆႉ မိူၼ်ၸိူင်ႉၼင်ႇဝႃႈ ႁဵတ်းၸွမ်းၼင်ႇၶေႃႈတႅပ်းတတ်းၶွင်လုမ်းတြႃး ႁဵတ်းၼႆၶႃႈဢေႃႈ။ ပိူင်လူင်မၼ်း ပၼ်ႁႃပတိၶၢတ်ႈ ဢၼ်ပဵၼ်ယူႇတၢင်းပွတ်းတွၼ်ႈပုၼ်ႉတႄႉၵေႃႈ မၼ်းတေပဵၼ် ဝူင်ႈၵၢင်ၶႄႇလႄႈတင်းၾီႇလိပ်ႉပိၼ်း ႁဵတ်းၸိူင်ႉၼႆဢေႃႈ။ မိူဝ်ႈၵၢင်ၵွၼ်ႇပူၼ်ႉမႃးၼႆႉၵေႃႈ မၼ်းၵေႃႈၵႆႉၵႆႉမီးလွင်ႈတွၵ်ႇတႅၵ်ႇၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ သိတ်ႇၼမ်ႉႁႅင်းႁႅင်းၼႆႉ သႂ်ႇႁိူဝ်းၾီႇလိပ်ႉပိၼ်း တီႈႁိမ်းႁွမ်း သၼ်တွၼ်ႇထူဝ်ႇမတ်ႉထီႉ 2 ၼႆၶႃႈဝႃႈၼႃႇ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ႁွင်ႈၵၢၼ်ၶၢဝ်ႇႁွင်ႇၵုင်ႇၶႃႈၼေႃႈ ႁွင်ႈၵၢၼ်ၶၢဝ်ႇထႆႇဝၼ်း ယဝ်ႉၵေႃႈ ၶုပ်ႉလူၺ်ႈ AI ၼႆၶႃႈဢေႃႈ။ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ် တၢင်ႇဝႆႉပႃးၸဵမ်ၶၢဝ်ႇထႆးၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈပႂ်ႉတူၺ်းၶႃႈၼေႃႈ။ ပေႃးဝႃႈပီႈၼွင်ႉႁဝ်းၶဝ်တူၺ်းၼႂ်းၽႅၼ်ႇတီႈၼႆႉ တေႁၼ်ၶႃႈၼႃႇ ပီႈၼွင်ႉၶႃႈ ၸွင်ႇႁၼ် သဵၼ်ႈသၢႆ သဵၼ်ႈသီလႅင်လႅင်ၼႆႉၶႃႈ တီႈပဵၼ်ၶိတ်ႇဝႆႉ ႁဵတ်းၸိူင်ႉၼႆၼႆႉၶႃႈၼႃႇ။ ယဝ်ႉၵေႃႈ တႄႉဝႃႈ ပၢင်ႇလၢႆႇၶႄႇပွတ်းၸၢၼ်း ႁဵတ်းၸိူင်ႉၼႆၼေႃႈ။ သေလႄႈ ႁဝ်းၶႃႈတေႁၼ်လႆႈဝႃႈ ဢၼ်တီႈ ဢၼ်ယူႇႁိမ်းႁွမ်းၼႆႉၵေႃႈ တေမီးလၢႆလၢႆမိူင်းၶႃႈၼေႃႈ။ ဢမ်ႇဝႃႈတေပဵၼ် ဝႅတ်ႉၼၢမ်းဝႃႈ မႃႇလေးသျႃး ပရူႇၼၢႆးၶႃႈၼေႃႈ ယဝ်ႉၵေႃႈ ၾီႇလိပ်ႉပိၼ်း ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈၼေႃႈ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ တေႃႇထိုင်မိူဝ်ႈလဵဝ် ပၼ်ႁႃပတိၶၢတ်ႈမူ တီႈၼွင်ႁၢႆးယႃႈၵေႃႈ ဢမ်ႇပႆႇယဝ်ႉၶႃႈၼေႃႈ ပီႈၼွင်ႉၶႃႈ။ ၼႂ်းထုင်ႉၼွင်ႁၢႆးယႃႈ ယွၼ်ႉဢဝ်တူဝ်မူပႅတ်ႈတူၵ်းၼမ်ႉလႄႈၼႆ ၶႆႈဝတ်းမူၼႆႉလၢမ်းၽႄႈ။ ၼႂ်းထုင်ႉၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ မိူင်းတႆးပွတ်းၸၢၼ်းၼၼ်ႉ ယွၼ်ႉၵွပ်ႈပိူဝ်ႈဝႃႈ ဢဝ်ၶၢပ်ႈတူဝ်မူပႅတ်ႈတူၵ်းၼႂ်းၼွင်လႄႈ တၢင်းပဵၼ်ၶႆႈဝတ်းမူ တၢင်းပဵၼ်ၵႃႇလႃႉမူ လၢမ်းၽႄႈၸွတ်ႇၼွင်သေ ၵူၼ်းပိုၼ်ႉတီႈ မႆႈၸႂ်ၽွၼ်းႁၢႆႉၸႃႉ ပၢႆးယူႇလီလႄႈ ၾိင်ႈတိုၼ်းပဵၼ်သိင်ႇဝႅတ်ႉလွမ်ႉ ဢၼ်တေမႃးၸွမ်းၽၢႆႇလင်ၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ မူၸွမ်းဝၢၼ်ႈၼႂ်းၼွင်ႁၢႆးယႃႈပွတ်းႁွင်ႇၼၼ်ႉ ၵမ်ႈၽွင်ႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇမီးတီႈလိၼ် တႃႇတေၽင်တူဝ်မူ ၸိူဝ်းဢၼ်လူႉသဵင်ႈ ယွၼ်ႉတၢင်းပဵၼ်ၵႃႇလႃႉမူလႄႈ ၸင်ႇလႆႈပူၵ်ႉႁေႃႇထူင်သေၵေႃႈ ပႅတ်ႈတူၵ်းၼႂ်းၼွင်။ ၶၢပ်ႈတူဝ်မူၸိူဝ်းၼၼ်ႉသမ်ႉၼႆ လႆလွင်ႈၸွမ်းၼမ်ႉ ထိုင်ပွတ်းၸၢမ်ၵႃး ထုင်ႉၼွင်ႁၢႆးယႃႈပွတ်းၸၢၼ်းသေ လႆႈႁၼ်ပႃ တူဝ်မီးၸႂ်ဢၼ်ယူႇၼႂ်းၼမ်ႉၶဝ် သၢပ်ႇၵိၼ် ၵၢပ်ႈၵိၼ်ၼိူဝ်ႉမူၼၼ်ႉၶိုၼ်းယူႇၼႆဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ဢဝ်ၶၢပ်ႈတူဝ်မူ ၵႃႇဢၼ်လူႉသဵင်ႈၵႃႇလႃႉ ဝိူတ်ႉတူၵ်းၼွင်လႄႈ ဢမ်ႇၸႂ်ႈပၼ်ႁႃမူတူဝ်လဵဝ်ယဝ်ႉၶႃႈ။ ပဵၼ်ပၼ်ႁႃဢၼ်ၸၢင်ႈတေတုမ်ႉတိူဝ်ႉၼႂ်းထုင်ႉၼွင်တင်းသဵင်ႈတင်းမူတ်း တေၸၢင်ႈတုမ်ႉတိူဝ်ႉတေႃႇၵူၼ်းၸိူဝ်းၸႂ်ယႂ်ႇၼမ်ႉၼွင် တမ်ႇငႃႇ ၵူၼ်းၸိူဝ်းလဵင်ႉမူၸိူဝ်းၼႆႉ။ တၢင်းပဵၼ်မူၵေႃႈ ဢမ်ႇယဝ်ႉတီႈမူၵူၺ်း ပဵၼ်လွင်ႈလွၵ်ႇငိုတ်ႈတေႃႇၵူၼ်းပိုၼ်ႉတီႈၼႂ်းထုင်ႉၼွင်ႁၢႆးယႃႈတင်းမူတ်းဢေႃႈၼႆ သင်ဢမ်ႇႁႄႉႁၢမ်ႈလႆႈ ယွၼ်ႉၵၢၼ်ဢမ်ႇမီးပၵ်းပိူင်ၼႆၸိုင်ၼႆ ၸၢင်ႈတေသိုပ်ႇမီးလွင်ႈလူႉသုမ်းၼမ်ယူႇ ဝႃႈၸိူင်ႉၼႆၶႃႈဢေႃႈ။ လႆႈႁူႉထႅင်ႈဝႃႈ တၢင်းပဵၼ်ၵႃႇလႃႉမူ ဢၼ်ၽႄႈလၢမ်းမႃး ထုင်ႉၼွင်ႁၢႆးယႃႈပွတ်းႁွင်ႇၼၼ်ႉ ယၢမ်းလဵဝ်ၽႄႈလၢမ်းထိုင်ၼႂ်းထုင်ႉၸၢမ်ၵႃး ထုင်ႉၼွင်ႁၢႆးယႃႈပွတ်းၸၢၼ်းယဝ်ႉသေ မၢင်ဝၢၼ်ႈၼႆႉ လႆႈႁၼ်မူလူႉပဵၼ်ၵေႃပဵၼ်ၵွင်ယူႇၼႆၶႃႈ။ လိူဝ်ၼၼ်ႉ မူဝၢၼ်ႈၸၢဝ်းပဢူဝ်း ၸိူဝ်းဢၼ်ယူႇသဝ်းၾင်ႇၼွင်ပွတ်းတူၵ်းၼၼ်ႉ ၵမ်ႈၽွင်ႈၵေႃႈ ယွၼ်ႉၵိၼ်မႅၼ်ႈၼိူဝ်ႉမူသေ ပဵၼ်ဢေႃႉပဵၼ်ႁၢၵ်ႈပဵၼ်ၼၢဝ် ၸိူင်ႉၼႆၼႆဢေႃႈ။ တေႃႇထိုင်ယၢမ်းလဵဝ်တႄႉၵေႃႈ တၢင်းပဵၼ်ၵႃႇလႃႉမူၼႆႉ ၸွင်ႇၸၢင်ႈၽႄႈၸူးၵူၼ်းယူႇႁႃႉၼႆတႄႉၵေႃႈ ဢမ်ႇပႆႇၸၢင်ႈယိုၼ်ယၼ်လႆႈ ဝႃႈၼႆသေတႃႉ ၵူၺ်းၵႃႈ ၽူႈၵူၼ်းၸိူဝ်းတိူဝ်ႉယိပ်းမႅၼ်ႈ ၶၢပ်ႈတူဝ်မူၵမ်ႈၽွင်ႈတႄႉၵေႃႈ ပဵၼ်ၶႆႈပဵၼ်ၼၢဝ်ဝႆႉယူႇၼႆၶႃႈ။ မူၸိူဝ်းဢၼ်လူႉၵႂႃႇၼၼ်ႉ မေႃယႃသတ်းၶဝ် ထတ်းတူၺ်းလႆႈႁၼ်တုမ်ႇၸဵပ်းယဵၼ်းၼႂ်းသႆႈလႄႈ တီႈဢွၵ်းဢေႃၶဝ် ၸိူဝ်းၼၼ်ႉၼႆယဝ်ႉၶႃႈ။ ၵူၼ်းပိုၼ်ႉတီႈတိုၵ်းသူၼ်းဝႃႈ ၼင်ႇႁိုဝ်ပေႃးတေၸၢင်ႈဢဝ်တူဝ် မူဢၼ်လူႉယွၼ်ႉတၢင်းပဵၼ်ၾင်လိၼ် မႅၼ်ႈၸွမ်းၼင်ႇပိူင် ဢမ်ႇလႆႈပႅတ်ႈတူၵ်းၼမ်ႉၼၼ်ႉ ယွၼ်းႁႂ်ႈၽူႈၵဵဝ်ႇၶွင်ႈ ႁဵတ်းသၢင်ႈပၼ်သေၵမ်းၶႃႈၼႆဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼေႃႈ ပၢႆးယူႇလီၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼွင်ႁၢႆးယႃႈၼႆႉ ပဵၼ်ပိုၼ်ႉတီႈဢၼ်ၸိုဝ်ႈသဵင်ယႂ်ႇလိုဝ်းလင်ၶႃႈၼေႃႈ ပဵၼ်တီႈဢၼ်ၵူၼ်းလႆႈၸႂ်ၵႂႃႇဢႅဝ်ႇၵႂႃႇလႄႇ ႁဵတ်းၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းမီးလွင်ႈၸိူင်ႉၼႆၵေႃႈ ပဵၼ်လွင်ႈတီႈဢၼ်လီမႆႈၸႂ်ယူႇၶႃႈၼေႃႈ။ ၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။